ၵျၢမ်းဢၼ်ႁေႃးတြႃး ၵၼၢၼ်းလူင် 17 ၵၼၢၼ်းဢွၼ်ႇ 1 တေႃႇထိုင် 7။ သူဢမ်ႇလႆႈဢဝ် သူဝ်းဝူဝ်းဢၼ်လၵ်ႉၶၼႃႇ ဢၢင်ႇၵႃႇ ဢမ်ႇၸုမ်ႇၼၼ်ႉ လႄႈ ပုၵ်ႉၸေႃႇတီႈ ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ယိတ်ႉၸိူဝ်းၼင်ႇၼၼ်ၼၼ်ႉ ပဵၼ်လီႁၢင်ႈဢဵတ်ႇသေႇ တီႈထႃႇဝရႃႉၽြႃး ၽြႃးပဵၼ်ၸဝ်ႈသူဢေႃႈ။ ပေႃးသေၵေႃႉသေၵူၼ်း ၵူၼ်းၸၢႆးဢမ်ႇဝႃႈ ၵူၼ်းယိင်းဢမ်ႇဝႃႈ ဢၼ်ယူႇၵႃႈၼႂ်းဝဵင်းသူ ဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ပၼ်တီႈသူၼၼ်ႉ ပူၼ်ႉလိူဝ် ပတိၺိၺ်ႇ ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူလႄႈ ႁဵတ်းတုသရိူၵ်ႈမႅၼ်ႈ သိုဝ်ႈၼႃႈတႂ်ႈတႃမၼ်းၸဝ်ႈ ၵႂႃႇႁဵတ်းဝတ်ႉၵူဝ်းၵွႆႇ ၽြႃးတၢင်ႇသူႇတၢင်ႇပႃး ၵၢင်ဝၼ်းလိူၼ် ၶိူင်ႈပိူင် ၽႃႉၵၢင်ႁၢဝ် ၵူမ်ႈၵွမ်းဝႆႈသႃၶဝ် ဝႃႈၼႆ။ ပိူၼ်ႈမႃးမွၵ်ႇလၢတ်ႈတီႈသူလႄႈ သူလႆႈငိၼ်းလွင်ႈတၢင်းၼၼ်ႉၸိုင် သူတၵ်းလႆႈတွင်ႈထၢမ်ၸႅတ်ႈတူၺ်း ၸေးၸေးၸွတ်ႇၸွတ်ႇလႄႈ ပေႃးထူပ်းႁၼ်ပဵၼ်ဢၼ်မၢၼ်ႇမႅၼ်ႈ ၸိုဝ်ႈၸႂ်ႈၸိုင် သူတၵ်းလႆႈဢဝ်ၵေႃႉဢၼ်ႁဵတ်းတုသရိူၵ်ႈၼၼ်ႉ ဢွၵ်ႇၸူးၵႃႈတီႈၽၵ်းတူဝဵင်းသူသေလႄႈ ဢဝ်မၢၵ်ႇႁိၼ် ထုပ်ႉသႂ်ႇ ထမ်ႇပေႃးတၢႆဢေႃႈ။ ပေႃးမီးၵူၼ်းၶၢမ်ႇသၢၵ်ႈသေႇ သွင်ၵေႃႉသၢမ်ၵေႃႉၸိုင် ၵေႃႉၼၼ်ႉထုၵ်ႇၶၢမ်ႇတၢင်းတၢႆဢေႃႈ။ ပေႃးမီးၵူၼ်းၶၢမ်ႇသၢၵ်ႈသေႇ ၵေႃႉလဵဝ်ၵူၺ်းၸိုင် ဢမ်ႇလႆႈၶၢမ်ႇတၢင်းတၢႆ။ မိုဝ်းၵေႃႉဢၼ်ၶၢမ်ႇသၢၵ်ႈသေႇၼၼ်ႉ တၵ်းလႆႈၸႃႉႁဵတ်းတၢင်းဢၼ်ဢဝ်မၼ်းတၢႆလႄႈ လိုၼ်းၼၼ်ႉ ၸင်ႇၵူၼ်းတင်းသဵင်ႈတင်းလူင် တၵ်းလႆႈႁဵတ်းၸွမ်းဢေႃႈ။ ၼင်ႇၼၼ်လႄႈ သူတၵ်းလႆႈဢဝ်တုသရိူၵ်ႈ ပေႇၽဵဝ်ႈပႅတ်ႈသေ ၵႃႈၼႂ်းသူဢေႃႈ။ ႁူဝ်ၶေႃႈ လုမ်းဢၼ်ၸီႇယၢင်ႇတြႃး ၵၼၢၼ်းဢွၼ်ႇ 8 တေႃႇထိုင် 13။ ပေႃးဢမူႉတၢင်းဢၼ်ဢဝ်ဢသၢၵ်ႈၵူၼ်းတၢႆ၊ ဢမူႉတၢင်းဢၼ်ထူပ်းတြႃးၵၼ်၊ ဢမူႉတၢင်းဢၼ်ပေႃႉယဵၼ်ႉၵၼ် ဢၼ်ၸီႇယၢင်ႇယၢပ်ႇၼႃႇၼၼ်ႉ ႁွတ်ႈထိုင်ၵႃႈတီႈသူၸိုင် သူၵႂႃႇၸူးၵႃႈတီႈဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ တၵ်းလိူၵ်ႈၵဵပ်းဢဝ်ၼၼ်ႉတႃႉ။ သူၵႂႃႇၸူးၵႃႈတီႈ ယဵတ်ႉပရေႃးႁိတ်ႈ ၵူၼ်းမဵဝ်းလေႇဝိတင်းလၢႆ ဢိၵ်ႇတင်းၵေႃႉဢၼ်ႁဵတ်းၵူၼ်းၸီႇယၢင်ႇတြႃး ၼႂ်းၶိင်ႇမိူဝ်ႈပၢၼ်ၼၼ်ႉလႄႈ လဝ်ႈထၢမ်လွင်ႈတၢင်းဢၼ်ၸီႇယၢင်ႇတႃႉ။ ၶဝ်ၼၼ်ႉတၵ်းလႆႈၽုၺ်ႇဢွၵ်ႇၼႄပျႃး လွင်ႈတၢင်းၸီႇယၢင်ႇၼၼ်ႉတီႈသူဢေႃႈ။ သူတၵ်းလႆႈႁဵတ်းၸွမ်းၵႃႈၼင်ႇဢၼ်ထုၵ်ႇလီႁဵတ်းဢဝ် ဢၼ်ၶဝ်ၽုၺ်ႇဢွၵ်ႇၼႄပျႃး ၵႃႈတီႈဢၼ်ထႃႇဝရႃႉၽြႃး လိူၵ်ႈၵဵပ်းဢဝ်ၼၼ်ႉဢေႃႈ။ ပေႃးၸွမ်းႁဵတ်းၸွမ်းၵႃႈၼင်ႇဢၼ်ၶဝ်သင်ႇပၼ်တီႈသူၼၼ်ႉ ပႂ်ႉၸွမ်းႁဵတ်းၸွမ်းၵႃႈၼင်ႇဢၼ်ၶဝ်သင်ႇသွၼ်ပၼ်တီႈသူၼၼ်ႉတႃႉ။ သူတၵ်းလႆႈႁဵတ်းၸွမ်းၵႃႈၼင်ႇ တၢင်းဢၼ်ထုၵ်ႇလီၸီႇယၢင်ႇ ထမ်ႇမသၢတ်ႈ ဢၼ်ၶဝ်သွၼ်ပၼ်တီႈသူ ဢိၵ်ႇတင်းတၢင်းဢၼ်ထုၵ်ႇလီတႅပ်းတတ်း ဢၼ်ၶဝ်မွၵ်ႇလၢတ်ႈတီႈသူၼၼ်ႉဢေႃႈ။ သူဢမ်ႇလႆႈဝႄႈပိူင်ႈသေ ၵႃႈတီႈဢၼ်ထုၵ်ႇလီၸီႇယၢင်ႇ ဢၼ်ၶဝ်ၽုၺ်ႇဢွၵ်ႇၼႄပျႃးတီႈသူၼၼ်ႉလႄႈ ဝၢႆႇၵႂႃႇၵႃႈတီႈၽၢႆႇသၢႆႉၽၢႆႇၶႂႃ။ ၵေႃႉဢၼ်ႁဵတ်းဢမ်ႇပေႃးၼင်ႇႁိုဝ် ၵႃႈတီႈၵူၼ်းလူင် ဢၼ်ၸီႇယၢင်ႇတြႃး ဢမ်ႇၼၼ် ယဵတ်ႉပရေႃးႁိတ်ႈ ဢၼ်ၸုၵ်းယူႇၵႃႈတီႈၽၢႆႇၼႃႈ ထႃႇဝရႃႉၽြႃး ၽြႃးပဵၼ်ၸဝ်ႈလႄႈ ပွင်ႁဵတ်းဢမူႉၸဝ်ႈယူႇၼၼ်ႉ တၵ်းလႆႈၶၢမ်ႇတၢင်းဢၼ်ဢဝ်တၢႆဢေႃႈ။ သူတၵ်းလႆႈပေႇပႅတ်ႈ ဢၼ်ႁၢႆႉမိူၵ်ႈ ၵႃႈၼႂ်းမဵဝ်းဢိသရေးလႃႉဢေႃႈ။ ၵူၼ်းတင်းသဵင်ႈတင်းလူင် တၵ်းငိၼ်းလႄႈ မီးၸႂ်ဢၼ်ၵူဝ်ႁႄယူႇသေယဝ်ႉ ၵမ်းလိုၼ်း တၵ်းဢမ်ႇႁဵတ်းတၢင်းဢၼ်လူလၢႆဢေႃႈ။ ႁူဝ်ၶေႃႈ ၶုၼ်ႁေႃၶမ်း ၵၼၢၼ်းဢွၼ်ႇ 14 တေႃႇထိုင် 20။ မိူဝ်ႈဢၼ်သူႁွတ်ႈထိုင် ၵႃႈၼႂ်းမိူင်းဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈ ပၼ်တီႈသူလႄႈ သူလႆႈၸၢမ်ႇၸႃးယူႇၼၼ်ႉ ပေႃးသူဝႃႈ ႁဝ်းတၵ်းယုၵ်ႉယွင်ႈသေၵေႃႉၵေႃႉ ၵႃႈၼႂ်းဢရႃႇၶုၼ်ႁေႃၶမ်း မိူၼ်ၸိူင်ႉၼင်ႇၵူၼ်းမဵဝ်းဢၼ်ယူႇလဵပ်ႈႁွမ်းႁဝ်းယူႇၼၼ်ႉဢေႃႈ ဝႃႈၼင်ႇၼႆၸိုင် သူတၵ်းလႆႈယုၵ်ႉယွင်ႈၵေႃႉဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ လိူၵ်ႈၵဵပ်းဢဝ်ၼၼ်ႉၵူၺ်းဢေႃႈ။ တၵ်းလႆႈဢဝ်ၵႃႈၼႂ်းပီႈၼွင်ႉသူ ဢၼ်ၵေႃႉၼိုင်ႈယုၵ်ႉယွင်ႈဝႆႉဢေႃႈ။ ဢမ်ႇလႆႈဢဝ်ၵူၼ်းတၢင်ႇၸိူဝ်ႉတၢင်ႇမဵဝ်း ဢၼ်ဢမ်ႇၸႂ်ႈမဵဝ်းၼႂ်း မဵဝ်းပီႈၼႂ်းၼွင်ႉသူၼၼ်ႉ။ ၶုၼ်ၼၼ်ႉ တၵ်းဢမ်ႇလႆႈလဵင်ႉမႃႉၼမ်ၼႃႇလူင်လၢင် ပုၼ်ႈတူဝ်ၸဝ်ႈၵဝ်ႇ။ မၼ်းဢမ်ႇလႆႈၸႂ်ႉၵူၼ်းၶိုၼ်ႈမိူဝ်းၵႂႃႇၸူးမိူင်းဢေႇၵုပ်ႉတု ႁႂ်ႈလႆႈဢဝ်မႃႉမႃးၼမ်ၼမ်။ လွင်ႈမၼ်းၸမ်ႉ ထႃႇဝရႃႉၽြႃး မီးဢမိင်ႉဝႆႉတီႈသူလႄႈဝႃႈ သူဢမ်ႇလႆႈၶိုၼ်ႈမိူဝ်းၸွမ်းသဵၼ်ႈတၢင်းၼၼ်ႉ ဝႃႈၼင်ႇၼႆဢေႃႈ။ လွင်ႈၼင်ႇႁိုဝ် ႁူဝ်ၸႂ်မၼ်း တၵ်းၵၢင်းလွတ်ႈတၢင်းဢၼ်ၽွၵ်ႈပႅၼ်ႇၸိုင် မၼ်းဢမ်ႇလႆႈဢဝ်မေးၼမ်ၼမ်။ မၼ်းဢမ်ႇလႆႈ ၸူႉသိမ်းငိုၼ်းၶမ်း ၼမ်ၼႃႇလူင်လၢင်။ မိူဝ်ႈဢၼ်မၼ်းၼင်ႈႁၢင်ႈၼင်ႈႁေႃၼၼ်ႉၸိုင် မၼ်းတၵ်းလႆႈတႅမ်ႈဢဝ် ၵူးဢဝ်လိၵ်ႈထမ်ႇမ ပိင်ႇၺၢပ်ႈတြႃး ၵႃႈၼႂ်းလိၵ်ႈဢၼ်မီးဝႆႉ ၵႃႈတီႈယိတ်ႈပရေႃးႁိတ်ႈလူင် ၵူၼ်းမဵဝ်းလေႇဝိၸိူဝ်းၼၼ်ႉလႄႈ လိၵ်ႈၼၼ်ႉတၵ်းလႆႈမီးယူႇတီႈမၼ်းလႄႈ မၼ်းတၵ်းလႆႈလူတူၺ်း ၽတ်းတူၺ်း ၸူဝ်ႈဢသၢၵ်ႈမၼ်း ႁႂ်ႈမၼ်းလႆႈသွၼ်ဢဝ်လွင်ႈတၢင်းဢၼ်ထုၵ်ႇလီ ယူႇသေၵူဝ်ယမ်ထႃႇဝရႃႉၽြႃး ပႂ်ႉၵမ်ပႂ်ႉၸွမ်းတြႃး ႁႂ်ႈလႆႈၵမ်လႆႈၵျၢင်ႉပိင်ႇၺၢပ်ႈတြႃး တင်းထုင်းၽိင်ႈတြႃး ၵူႈၸိူဝ်ႉၵူႈပိူင် ႁႂ်ႈႁူဝ်ၸႂ်မၼ်း ဢမ်ႇလႆႈမီးမႃႇၼ ပူၵ်းပႅၼ် လႄႈ ႁဵတ်းဢမ်ႇပေႃးၼင်ႇႁိုဝ် တီႈပီႈၼွင်ႉမၼ်း ဢမ်ႇဝႄႈပိူင်ႈသေ ၵႃႈတီႈသဵၼ်ႈတၢင်းတြႃးၵႂႃႇ ၵႃႈတီႈၽၢႆႇသၢႆႉၽၢႆႇၶႂႃမၼ်း ဢိၵ်ႇတင်းလုၵ်ႈလၢင်းမၼ်းတင်းလၢႆ တၵ်းလႆႈဢသၢၵ်ႈယိုၼ်းယၢဝ်း ၵႃႈၼႂ်းသိူင်ႇၸိုင်ႈဝၢၼ်ႈမိူင်းမၼ်း ၵႃႈၼႂ်းၵၢင်မဵဝ်းဢိသရေးလၼၼ်ႉဢေႃႈ။